ၸိုင် ႁူဝ်ၸႂ်ႁၵ်ႉၵေႃႉသိုၵ်းႁၢၼ်။ ၼႂ်းဝဵင်းတၢင်ႉယၢၼ်း ဢမ်ႇၼၼ် ဝဵင်းတိုတ်ႉၸႃႇၼမ်ႇၶဵင်ႇ မီးမၢဝ်ႇၵူၼ်းၽၢၼ်ဢွၼ်ႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးသိူဝ်ႁၢၼ်။ ၸၢႆးသိူဝ်ႁၢၼ်ၼႆႉ ပဵၵ်ႉသမ်ႉဝႃႈ ၽၢၼ်ၶူဝ်းလူတ်ႉၵႃးသေတႃႉ ႁူဝ်ၸႂ်ႁၵ်ႉဝၢၼ်ႈမိူင်း ႁူဝ်ၸႂ်ႁၵ်ႉၸိူဝ်ႉၶိူဝ်းတႄႉ တိုၼ်းဢမ်ႇၽၢၼ်။ ႁူဝ်ၸႂ်ႁၵ်ႉၵေႃႉႁၵ်ႉၵေႃႈ မၢဝ်ႇသထေးၶဝ် တိုၼ်းဢမ်ႇၶႄႉလႆႈမၼ်း။ ၸၢႆးသိူဝ်ႁၢၼ်ၼႆႉ ႁၵ်ႉမႅၼ်ႈယိင်းမွၵ်ႇၵွၼ်ႇတႄႉတႄႉ။ ယိင်းမွၵ်ႇၵွၼ်ႇၵေႃႈ ႁၵ်ႉၶိုၼ်းၸၢႆးသိူဝ်ႁၢၼ်ယူႇ။ ၵူၺ်းၵႃႈ ပေႃႈမႄႈယိင်းမွၵ်ႇၵွၼ်ႇ ဢမ်ႇလႆႈၸႂ်ၸၢႆးသိူဝ်ႁၢၼ် ယွၼ်ႉပိူဝ်ႈဢမ်ႇၶႂ်ႈႁႂ်ႈယိင်းမွၵ်ႇၵွၼ်ႇ ၵႂႃႇတုၵ်ႉၶၸွမ်းၵူၼ်းၽၢၼ်ၸိူင်ႉၼင်ႇၸၢႆးသိူဝ်ႁၢၼ်။ ၸၢႆးသိူဝ်ႁၢၼ်ၵေႃႈ ၼင်ႇႁိုဝ်ပေႃႈမႄႈယိင်းမွၵ်ႇၵွၼ်ႇ တေလႆႈၸႂ်မၼ်း ယွမ်းႁပ်ႉမၼ်းၼၼ်ႉ ၶတ်းၸႂ်ႁဵတ်းၵၢၼ်ၵူႈမိုဝ်ႉၵူႈဝၼ်း သမ်ႉပေႃးသိုဝ်ႉလႆႈၵႃးၾူဝ်းဝိၼ်းလမ်းၼိုင်ႈ။ ယဝ်ႉၵေႃႈ မၼ်းၸၢႆးဢွၼ်ႁူဝ် ၶွတ်ႇၽွတ်ႈၸုမ်းၵူၼ်းၼုမ်ႇသေ ၸွႆႈထႅမ်ၵူၼ်းၼႂ်းပွၵ်ႉ မိူဝ်ႈႁဵတ်းပွႆးလူႇပွႆးတၢၼ်းလႄႈ ၶႅၵ်ႇလီပၢင်သႃႉ ႁဵတ်းၼႆသေ ပေႃႈမႄႈယိင်းမွၵ်ႇၵွၼ်ႇၵေႃႈ လႆႈၸႂ်ၸၢႆးသိူဝ်ႁၢၼ်ၵႂႃႇယဝ်ႉ။ ၸၢႆးသိူဝ်ႁၢၼ် ဢၼ်မိူဝ်းယွၼ်းဢဝ်ယိင်းမွၵ်ႇၵွၼ်ႇ ႁႂ်ႈပဵၼ်ၵူပ်ႉပဵၼ်ၵူႈယူႇ။ ၵူၺ်းၵႃႈ ၽွင်းၼၼ်ႉ သိုၵ်းမၢၼ်ႈမိူၵ်ႈလိူင်ႇမႃးၵဝ်းတဝ် ယႃႉယုင်ႈမိူင်းတႆးလႄႈ တႃႇလႆႈလိုပ်ႈတိုၵ်းၶိုၼ်းသိုၵ်းမၢၼ်ႈၼၼ်ႉ ၸၢႆးသိူဝ်ႁၢၼ် တူဝ်ႈတၼ်းဝႆႉယူႇယဝ်ႉ။ ပဵၵ်ႉသမ်ႉဝႃႈ ၸၢႆးသိူဝ်ႁၢၼ် ႁၵ်ႉယိင်းမွၵ်ႇၵွၼ်ႇတၢၼ်ႇႁိုဝ်ၵေႃႈယဝ်ႉ ႁူႉၵႃႈတေလႆႈၽၢတ်ႇယၢၼ်ယိင်းမွၵ်ႇၵွၼ်ႇယဝ်ႉ။ ယွၼ်ႉပိူဝ်ႈသိုၵ်းမၢၼ်ႈ ဢဝ်ၶိူင်ႈၵွင်ႈၵၢင်ႇမႃးတဵၵ်းတဵင်ပေႉၵိၼ်ၵူၼ်းမိူင်းတႆးလႄႈ တေလႆႈယိပ်းၵွင်ႈၵၢင်ႇသေ ၵႅတ်ႇၶႄၵူၼ်းမိူင်းတႆး ၵႅတ်ႇၶႄၸၢဝ်းၶိူဝ်းၼႂ်းမိူင်းတႆးၼၼ်ႉၶႃႈၼႃႇ။ မိူဝ်းၼႃႈၸၢႆးသိူဝ်ႁၢၼ် တေၵႂႃႇႁဵတ်းသိုၵ်းၼၼ်ႉ မၼ်းၸၢႆးမႃးၸူးယိင်းမွၵ်ႇၵွၼ်ႇသေ ပီႈတေၵႂႃႇႁဵတ်းသိုၵ်း လေႃႇတိုၵ်းၽူႈၶဵၼ် ပေႃးဝၢၼ်ႈမိူင်းၵတ်းယဵၼ်ယဝ်ႉ တေပွၵ်ႈမႃးၸူးၶိုၼ်းၼွင်ႉမွၵ်ႇၵွၼ်ႇယူႇ။ ပေႃးပီႈပွၵ်ႈမႃးၽႅဝ်ၶိုၼ်းၸိုင် သွင်ၼွင်ႉတေတႄႇပွႆးပၢင်ၶႅၵ်ႇၸွမ်းပီႈလႆႈယူႇႁႃႉ။ ယိင်းမွၵ်ႇၵွၼ်ႇၵေႃႈ ၼမ်ႉတႃယွႆႉလူင်းၵႅမ်ႈၶွင်သွင်ႁွင်ႇသေ လႆႈယူႇၶႃႈ။ ယိင်းမွၵ်ႇၵွၼ်ႇ တွပ်ႇလၢတ်ႈၶိုၼ်းၼင်ႇၼႆယဝ်ႉ။ ၸၢႆးသိူဝ်ႁၢၼ်ၵေႃႈ ဢဝ်ၵႃးၾူဝ်းဝိၼ်းမၼ်းလႄႈ ငိုၼ်းၵမ်ႈၽွင်ႈ ယွၼ်းမၼ်ႈဝႆႉယိင်းမွၵ်ႇၵွၼ်ႇသေ ပေႃးယဝ်ႉ ဢဝ်ထူင်ပႃး ၵွင်ႉႁွႆႈမႃႇ ၶဝ်ႈပႃႇထိူၼ်ႇယုမ်းၶိူဝ်းၵႂႃႇယဝ်ႉ။ ဝၢႆးသေ ၸၢႆးသိူဝ်ႁၢၼ် ၵႂႃႇႁဵတ်းသိုၵ်း လိုပ်ႈတိုၵ်းၽူႈၶဵၼ် ဢမ်ႇပေႃးႁိုင်ၵႃႈႁိုဝ် ဢမ်ႇသင်ႇထုၵ်ႇလႄႈ ၵႃးပိူၼ်ႈမႃးလေႃႇၺႃးၵႃးယိင်းမွၵ်ႇၵွၼ်ႇလႄႈ မၼ်းၼၢင်းတိူဝ်ႉမၢတ်ႇၸဵပ်းႁႅင်းၼႃႇ သမ်ႉပေႃးလိုမ်းတူဝ် လႆႈၵႂႃႇသူင်ႇႁူင်းယႃ။ ၵၢမ်ႇလီလႄႈ ဢမ်ႇတၢႆဝႃႈၼႆသေတႃႉ ဢွၵ်းဢေႃလႄႈ ဢဵၼ်ဢၼ်ၵပ်းၵၢႆႇလူၺ်ႈဢွၵ်းဢေႃ တိူဝ်ႉၶိူၵ်ႈႁႅင်းတႄႉတႄႉ။ ၼႃႈၽၢၵ်ႇယိင်းမွၵ်ႇၵွၼ်ႇၵေႃႈ မၢင်တီႈႁူႇ မၢင်တီႈမႅၼ်းဝႆႉလႄႈ ၼႃႈႁၢင်ႈလီယိင်းမွၵ်ႇၵွၼ်ႇၸိူဝ်းၼၼ်ႉ ယဵၼ်းပဵၼ်ၼႃႈႁၢင်ႈၸႃႉၵႂႃႇပႅတ်ႈယဝ်ႉ။ ၼႃႈႁၢင်ႈၸႃႉဢွၼ်ႇယိင်းမွၵ်ႇၵွၼ်ႇၼၼ်ႉ မၼ်းဢမ်ႇႁတ်းၼႄပိူၼ်ႈ ယူႇၼႂ်းၶွင်ႉၼႂ်းလုၵ်းၵူႈယၢမ်း ဢမ်ႇႁတ်းဢွၵ်ႇၶွင်ႉၼွၼ်း။ ၸၢႆးသိူဝ်ႁၢၼ် သိုပ်ႇၾူၼ်းၸူးပၢၵ်ႇၵမ်းၵေႃႈ မၼ်းၼၢင်းဢမ်ႇႁပ်ႉ။ သူင်ႇလိၵ်ႈသၢႆလူမ်း မႅတ်ႉသဵၼ်ႇၵျႃႇမႃး 1500 ၵမ်းၵေႃႈ တိုၼ်းဢမ်ႇလူ။ ၽိုၼ်လိၵ်ႈတႅမ်ႈသူင်ႇမႃး 50 ၵမ်းၵေႃႈ ဢမ်ႇတူၺ်း။ ယွၼ်ႉပိူဝ်ႈမၼ်းၼၢင်းႁၢင်ႈၸႃႉၵႂႃႇယဝ်ႉ ဢမ်ႇၶႂ်ႈႁႂ်ႈၸၢႆးသိူဝ်ႁၢၼ်ႁူႉလွင်ႈမၼ်းၼၢင်း။ မၼ်းၵႆႉတူၺ်းမၼ်းၸမ်သေ ဢေႃႈ မိူဝ်ႈဢွၼ်တၢင်းၼၼ်ႉ ၵဝ်ယၢမ်ႈပဵၼ်သၢဝ်ႁၢင်ႈလီ ၵူၺ်းၵႃႈ မိူဝ်ႈလဵဝ်ၵဝ်ႁၢင်ႈၸႃႉမိူၼ်ၽီၽဵတ်ႇၵႂႃႇယဝ်ႉ ဝူၼ်ႉၼင်ႇၼႆသေ ႁႆႈယူႇၵူၺ်းမၼ်းၼၢင်း။ ယဝ်ႉၵေႃႈ မၼ်းၼၢင်းတေဢၢၼ်းယႃႉလု ၵတိသၸ်ႉၸႃႇ ဢၼ်လႆႈမၼ်ႈဝႆႉၸၢႆးသိူဝ်ႁၢၼ်။ မၼ်းၼၢင်းဝူၼ်ႉဝႃႈ ၼၢင်းယိင်းႁၢင်ႈၸႃႉမိူၼ်ၼင်ႇမၼ်းၼၢင်းၼႆႉ တေဢမ်ႇမီးၽူႈၸၢႆးၵေႃႉလႂ်မႃးၵျိူၵ်ႈမၼ်းၼၢင်းၼႆယဝ်ႉ။ ႁဵတ်းၼႆသေ ပီၼိုင်ႈသမ်ႉပေႃးပူၼ်ႉၵႂႃႇယဝ်ႉ။ မႄႈယိင်းမွၵ်ႇၵွၼ်ႇ ၶဝ်ႈမႃးၼႂ်းႁွင်ႈၼွၼ်းယိင်းမွၵ်ႇၵွၼ်ႇသေ ၸၢႆးသိူဝ်ႁၢၼ်ပွၵ်ႈမႃးၶိုၼ်းယဝ်ႉ လၢတ်ႈဝႃႈၼႆလႄႈ ယိင်းမွၵ်ႇၵွၼ်ႇတူၵ်းၸႂ်သေ ႁွင်ႉသႅၼ်ႇ ဢႃး မႄႈ ယႃႇပေလၢတ်ႈလွင်ႈၶႃႈၼႄၸၢႆးသိူဝ်ႁၢၼ် ယဝ်ႉၵေႃႈ ၶႃႈမီးတီႈၼႆႈၼႆၵေႃႈ ယႃႇပေလၢတ်ႈၶႃႈ။ မၼ်းတေတႄႇပွႆးပၢင်ၶႅၵ်ႇယဝ်ႉ။ မႄႈယိင်းမွၵ်ႇၵွၼ်ႇလၢတ်ႈဝႃႈၼႆသေ ဢဝ်လိၵ်ႈၽိတ်ႈမွၵ်ႇယိုၼ်ႈပၼ်ယိင်းမွၵ်ႇၵွၼ်ႇ။ ယိင်းမွၵ်ႇၵွၼ်ႇတႄႉ ထၢင်ႇဝႃႈၸၢႆးသိူဝ်ႁၢၼ်ႁၵ်ႉမၼ်းယူႇ ၵူၺ်းၵႃႈ မိူဝ်ႈလဵဝ်တႄႉ ၸၢႆးသိူဝ်ႁၢၼ်လိုမ်းမၼ်းၼၢင်းသေ တေတႄႇပွႆးပၢင်ၶႅၵ်ႇဝႃႈႁေ။ ယိင်းမွၵ်ႇၵွၼ်ႇ တင်းၸႂ်တိုၼ်ႇတဵၼ်ႈႁေ ပိုတ်ႇတူၺ်း လိၵ်ႈၽိတ်ႈမွၵ်ႇ လႆႈႁၼ်မႅၼ်ႈလိၵ်ႈတႅမ်ႈဝႆႉဝႃႈ လိၵ်ႈၽိတ်ႈမွၵ်ႇ ႁူဝ်သိုၵ်းသိူဝ်ႁၢၼ်။ ယိင်းမွၵ်ႇၵွၼ်ႇ ၼႆယဝ်ႉ။ ၵမ်းၼၼ်ႉ ၸၢႆးသိူဝ်ႁၢၼ် ယိပ်းၶူဝ်မွၵ်ႇ ၶဝ်ႈမႃးၼႂ်းႁွင်ႈၼွၼ်းယိင်းမွၵ်ႇၵွၼ်ႇသေ ယိုၼ်ႈပၼ်ၶူဝ်မွၵ်ႇ။ တႄႇပွႆးပၢင်ၶႅၵ်ႇၸွမ်းႁဝ်းလႄႈၼႃႈ လၢတ်ႈဝႃႈၼႆ။ ယိင်းမွၵ်ႇၵွၼ်ႇ ဢဝ်မိုဝ်းတူမ်းၼႃႈမၼ်းသေ ၼွင်ႉႁၢင်ႈၸႃႉၵႂႃႇယဝ်ႉ လၢတ်ႈဝႃႈၼႆ။ ၸၢႆးသိူဝ်ႁၢၼ်ၶိုၼ်းဝႃႈ မႄႈၼွင်ႉမွၵ်ႇၵွၼ်ႇ ဢမ်ႇယွၼ်းၶႂၢင်ႉၼွင်ႉႁေ ဢဝ်ၶႅပ်းႁၢင်ႈၼွင်ႉ သူင်ႇမႃးၸူးပီႈႁိုင်ၼႃႇယဝ်ႉ။ ပေႃးတူၺ်းၶႅပ်းႁၢင်ႈၼွင်ႉယဝ်ႉ ႁူႉဝႃႈၼွင်ႉဢမ်ႇႁၢင်ႈၸႃႉ တိုၵ်ႉႁၢင်ႈလီမိူၼ်ၵဝ်ႇယူႇ။ ၼွင်ႉၼႆႉ တိုၼ်းႁၢင်ႈလီ တိုၼ်းလီႁၵ်ႉတႃႇသေႇဢိူဝ်ႈ။ ယွၼ်ႉပိူဝ်ႈသင်ၼႆ ၶေႃႈတွပ်ႇမၼ်းၵေႃႈ ပဵၼ်ယွၼ်ႉပိူဝ်ႈပီႈႁၵ်ႉၼွင်ႉဢိူဝ်ႈ ၼႆယဝ်ႉ။ ၼႂ်းလူၵ်ႈၼႆႉ တၢင်းႁၵ်ႉၸႅတ်ႈဢၼ်ဝႃႈၼၼ်ႉ တိုၼ်းဢမ်ႇမေႃလႅၵ်ႈလၢႆႈ။ ၵေႃႉဢၼ်ၸဝ်ႈၵဝ်ႇႁၵ်ႉတႄႉတႄႉၼၼ်ႉ တိုၼ်းႁၢင်ႈလီၵူႈမိူဝ်ႈ ဢမ်ႇမီးဝၼ်းႁၢင်ႈၸႃႉ။ ၵေႃႉသူႁၵ်ႉႁၢင်ႈပိူင်ႈၵႂႃႇသေတႃႉ တၢင်းႁၵ်ႉဢၼ်မီးၼႂ်းဢူၵ်းႁူဝ်ၸႂ်သူၼၼ်ႉ ယႃႇပေႁႂ်ႈပိူင်ႈလႄႈ။